ၶၢဝ်ႇ သိုၵ်းၵူဝ်းၵၢင်ႉ တေဢၢပ်ႈပၼ်ၶိုၼ်း ဝဵင်းသႅၼ်ဝီ တီႈၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈ။ သမ်ႉတေတိုၵ်းဢဝ်ပွင်ႇသင်ၶႃႈၼေႃႈ၊ ႁိူၼ်းယေးၵေႃႈ လႆႈလူႉၵွႆ၊ ၵူၼ်းမိူင်းၵေႃႈ လႆႈလူႉတၢႆယွၼ်ႉမၼ်း။ သိုဝ်ႇၶၢဝ်ႇ DVB တႅမ်ႈမွၵ်ႇၵႂႃႇဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၽွမ်ႉလႆႈၸႂ်ၵၼ် တႃႇတေဢဝ်ဝဵင်းသႅၼ်ဝီ ဢၼ်ၶဝ်တိုၵ်းသိမ်းလႆႈၼၼ်ႉ တေဢၢပ်ႈပၼ်ၶိုၼ်း ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈၼႆယဝ်ႉ။ ၵူၼ်းပိုၼ်ႉတီႈ လၢတ်ႈၼႄတီႈၽူႈသိုဝ်ႇၶၢဝ်ႇဝႃႈ ၸွမ်းၼင်ႇ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA သွင်ၽၢႆႇ လႆႈဢုပ်ႇဢူဝ်းၵၼ်ဝႆႉ မီးလွင်ႈၽွမ်ႉလႆႈၸႂ်ၵၼ်ဝႃႈ တေၶိုၼ်းဢဝ်ဝဵင်းသႅၼ်ဝီ ဢၢပ်ႈပၼ်ၼႂ်းမိုဝ်းတပ်ႉသိုၵ်းမၢၼ်ႈၶိုၼ်း ၼႂ်းလိူၼ်ထူၼ်ႈ 9 ပီ 2025 ၼႆႉၼႆယဝ်ႉ။ မိူၼ်ၼင်ႇ ဝဵင်းလႃႈသဵဝ်ႈ ဢၼ်သိုၵ်းၵူဝ်းၵၢင်ႉၶဝ် တိုၵ်းသိမ်းလႆႈၼၼ်ႉၵေႃႈ ယွၼ်ႉလူင်ပွင်ၸိုင်ႈမိူင်းၶႄႇ တိုၵ်းသူၼ်းလႄႈ လႆႈၶိုၼ်းဢၢပ်ႈပၼ်ၼႂ်းမိုဝ်းသိုၵ်းမၢၼ်ႈသေ ထိုင်မႃးမိူဝ်ႈဝၼ်းထီႉ 22၊ 4 လိူၼ် 2025 တပ်ႉသိုၵ်းမၢၼ်ႈၶဝ်ၵေႃႈ ၶိုၼ်းၶဝ်ႈဢဝ်တီႈယူႇ ၼႂ်းဝဵင်းလႃႈသဵဝ်ႈ မိူၼ်ၵဝ်ႇၼႆယဝ်ႉ။ ယွၼ်ႉမိူင်းၶႄႇ ယူႇၵႄႈၵၢင် ငူပ်ႉငီႉပၼ်သေ မိူဝ်ႈသိုၵ်းမၢၼ်ႈတင်း သိုၵ်းၵူဝ်းၵၢင်ႉ ဢုပ်ႇဢူဝ်းၵၼ်ၼၼ်ႉ လွင်ႈသိုၵ်းၵူဝ်းၵၢင်ႉ တုၵ်းယွၼ်းၼႃႈလိၼ် ဢုပ်ႉပိူင်ႇႁင်းၶေႃမႃးၸိူဝ်းၼၼ်ႉ သိုၵ်းမၢၼ်ႈလၢတ်ႈဝႃႈ ႁႂ်ႈဢဝ်ၸွမ်းၼႃႈလိၼ် ၼင်ႇၼႂ်းပိူင်ငဝ်ႈပိုင်းမိူင်း 2008 တႅမ်ႈဝႆႉၼၼ်ႉၵူၺ်းသေ လိူဝ်သေ ၵုင်းၸၢင်ႉလႄႈ လဝ်ႉၵႆႇယဝ်ႉ ဝဵင်းဢၼ်သိုၵ်းၵူဝ်းၵၢင်ႉ တိုၵ်းသိမ်းလႆႈၸိူဝ်းၼၼ်ႉ တေလႆႈဢၢပ်ႈပၼ်ၶိုၼ်းမူတ်းမူတ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈတုၵ်းယွၼ်းၼႃႈလိၼ်ၸိူဝ်းၼၼ်ႉသေ သိုၵ်းၵူဝ်းၵၢင်ႉ ၸွင်ႇၽွမ်ႉၸွမ်းႁိုဝ် ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉ။ မိူဝ်ႈတပ်ႉသိုၵ်းလွႆ TNLA တင်းသိုၵ်းမၢၼ်ႈ လႆႈဢုပ်ႇၵုမ်ၵၼ်ၼၼ်ႉၵေႃႈ ၶဝ်လႆႈဢုပ်ႇၵုမ်ၵၼ် လွင်ႈၼႃႈလိၼ် ဢၼ်မၵ်းမၼ်ႈဝႆႉ ၸွမ်းၼင်ႇ ပိူင်ငဝ်ႈပိုင်းမိူင်း 2008 တၢမ်းဝၢင်းဝႆႉၼၼ်ႉၵူၺ်းၼႆယဝ်ႉ။ ဝဵင်းသႅၼ်ဝီၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉလုၵ်ႉၽိုၼ်ႉၶဝ် ႁူမ်ႈၵၼ်သေ တိုၵ်းသိမ်းဢဝ်လႆႈ မိူဝ်ႈၽႅၼ်ၵၢၼ်တိုၵ်း 1027 ပွၵ်ႈၵမ်းၼိုင်ႈၼၼ်ႉၼႆယဝ်ႉ။